ၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆၶႃႈ တီႈဢၼ်ၶဝ်ႈမႃးတူၺ်း ယူႇထုပ်ႉ ၶွင်ၶႃႈႁဝ်းၼႆႉၼႆၶႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမီး vivo Y28 ၼႆၶႃႈၼေႃႈ။ ဢၼ်ၼႆႉ ၶိူင်ႈမၼ်း သွပ်ႉဝႄးမၼ်းမီးပၼ်ႁႃၼႆၶႃႈ။ ပေႃးဝႃႈႁဝ်းၶႃႈမႃးလဵၼ်ႈၼႆ မၼ်းတေထိူင်း ယဝ်ႉၵေႃႈတေ လပ်းပိုတ်ႇ လပ်းပိုတ်ႇ ၸိူင်ႉၼၼ်ၼႆၶႃႈၼေႃႈ။ ပိတ်းပိုတ်ႇ ပိတ်းပိုတ်ႇ ႁင်းၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈၶဝ်ႈၵႂႃႇပိုတ်ႇၶိုၼ်ႈမႃးလႆႈၼႆၵေႃႈ ၶဝ်ႈၵႂႃႇတီႈၼႂ်း ၵူႇၵိူဝ်ႇ ၼႆ မၼ်းတေဝႃႈ ၵူႇၵိူဝ်ႇၵိုတ်းႁဵတ်းၵၢၼ်ယဝ်ႉၼႆၶႃႈ။ ယဝ်ႉၵေႃႈ မၼ်းတေတဵင်ႈဢွၵ်ႇၵႂႃႇႁဵတ်းၼၼ်ၶႃႈၼေႃႈ။ ၵူႇၵိူဝ်ႇ ဢမ်ႇႁဵတ်းၵၢၼ်ၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈမႃးၾႅတ်ႉပရူဝ်ႇၵရႅမ်ႇမႂ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈလူင်းလွမ်ႉမႂ်ႇၼႆၶႃႈ ႁဵတ်းၸိူင်ႉႁိုဝ်ၼႆၶႃႈ ငၢႆႈငၢႆႈၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၼႆၶႃႈ။ ဢၼ်ၼႆႉၵေႃႈတေပဵၼ် vivo ၼႆၶႃႈ။ vivo Y28 ၼႆၶႃႈၼေႃႈ။ တေလႆႈႁႃႁႂ်ႈထုၵ်ႇလုၼ်ႈမၼ်းၼႆၶႃႈၼႃႇ မေႃႇတႄႇမၼ်းၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁႃပရူဝ်ႇၵရႅမ်ႇ လွမ်ႉမၼ်းမႃးသႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇတီႈ ၵူႇၵိူဝ်ႇ ၼႆၶႃႈၼႃႇ ၵူႇၵိူဝ်ႇ တီႈၼႆႈၶႃႈၼေႃႈ။ ယဝ်ႉၵေႃႈ ၽိမ်းၸိုဝ်ႈဝႃႈ vivo Y28 လွမ်ႉ ၼႆၶႃႈ။ လွမ်ႉ ၸႂ်ႈၵေႃႈပဵၼ် ၾၢမ်းဝႄး ၼႆ ၾၢမ်းဝႄး ၸိူင်ႉၼႆၼႆၵေႃႈလႆႈၼႆၶႃႈၼေႃႈ။ တႅမ်ႈၸိူင်ႉၼႆၵေႃႈလႆႈၼႆၶႃႈ လွမ်ႉ ၼႆၶႃႈ။ ဢၼ်ၼႆႉၵေႃႈ တေမီးလၢႆဝႅပ်ႉသၢႆႉၼႆၶႃႈ ဢဝ်ဢွၵ်ႇမႃးပၼ်ၼႆၶႃႈၼေႃႈ။ မၢင်ဢၼ်ၵေႃႈတေၸႂ်ႉလႆႈ မၢင်ဢၼ်ၵေႃႈဢမ်ႇၸႂ်ႉလႆႈ။ ဢၼ်ၼႆႉၵေႃႈ လွင်းၸၢမ်းတူၺ်းတူၺ်းၵၼ်ၼႆၶႃႈၼေႃႈ။ ဢၼ်ၶႃႈႁဝ်းၸႂ်ႉမိူဝ်ႈလဵဝ်တႄႉ ၶႃႈႁဝ်းတေၵႂႃႇလႆႈတီႈ vivo Y28 Sport ၼႆၶႃႈၼေႃႈ Sport ၼႆၶႃႈ။ vivo Y28 Sport ၼႆၶႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈဝႅပ်ႉသၢႆႉၼႆႉၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းတေၵႂႃႇလူတ်ႇတီႈဝႅပ်ႉသၢႆႉဢၼ်ၼႆႉမႃးၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ မၼ်းၵေႃႈတေၶိုၼ်ႈမႃးပဵၼ် ၼႃႈဝႅပ်ႉသၢႆႉဢၼ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ၸမ်ၸမ်ဢိတ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶိုၼ်ႈမႃးတၢင်းၼိူဝ်ၼႆႉၼႆၶႃႈ။ မၼ်းတေမီးဝႃႈ ၾၢမ်းဝႄး တၢဝ်းလူတ်ႉ ၼႆ တီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းတီႈၸိုဝ်ႈၼႆႉ ဢမ်ႇလႆႈၼႆၶႃႈၼႃႇ။ တဵၵ်းတီႈၶႅပ်းႁၢင်ႈတီႈၼႆႈၼႆၶႃႈၼေႃႈ။ ပိုပ်ႉ ဢၼ်ၼႆႉမၼ်းၸႂ်ႈ တဵၵ်းႁၢင်ႈၵမ်းၼႆၶႃႈ။ ဢၼ်ၼႆႉၶႃႈ ပေႃးႁဝ်းၶႃႈတဵၵ်းတီႈၶႅပ်းႁၢင်ႈဢၼ်ၼႆႉၶႃႈၼႃႇ ယဝ်ႉၵေႃႈ မၼ်းတေမီးတၢင်းတႂ်ႈၼႆႉ ၽႄႈဢွၵ်ႇမႃးထႅင်ႈတင်းၼမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၾၢမ်းဝႄး ၶွင်မၼ်းၼႆၶႃႈ။ ႁဝ်းၶႃႈလူတ်ႇလႆႈတီႈ ဢၼ်ၼႆႉတေပဵၼ် ဢပ်ႉတဵတ်ႉမိူဝ်ႈ 2016 လိူၼ် 7 ၼႆၶႃႈၼေႃႈ။ ႁဝ်းၶႃႈ ဢၼ်ၼႆႉတေပဵၼ်ဢပ်ႉတဵတ်ႉမိူဝ်ႈ ဢၼ်မႂ်ႇႁဵတ်းသေပိူၼ်ႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် EXP 5.2.11 ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ် ဢပ်ႉတဵတ်ႉမိူဝ်ႈ 2015 ၼႆၶႃႈ ၶွင် 2015 ၼႆၶႃႈ။ ဢၼ်ၼႆႉပဵၼ်ၶွင် 2016 ၼႆၶႃႈၼေႃႈ။ ၶႂ်ႈဢဝ်ဢၼ်မႂ်ႇၼႆၵေႃႈလႆႈၼႆၶႃႈ။ ၶႂ်ႈဢဝ်ဢၼ်ၸိူဝ်းၼႆႉၸၢမ်းတူၺ်းၼႆၵေႃႈ လႅဝ်ႉတႄႇပီႈၼွင်ႉၶဝ်ၼႆၶႃႈၼေႃႈ။ ဢဝ်ၵၢင်ၸႂ်ပီႈၼွင်ႉၶဝ်ဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် 2015 မိူဝ်ႈလိူၼ် 2 ဝၼ်းထီႉ 12 ၼႆၶႃႈ ၶဝ်တေဢဝ်ၶိုၼ်ႈၶႃႈၼႃႇ။ သင်ၸိူဝ်ႉဝႃႈ ၶႃႈႁဝ်းတေၸၢမ်းတူၺ်းဢၼ်ၼႆႉၶႃႈၼေႃႈ။ ပေႃးဝႃႈဢၼ်ၼႆႉၼႆႉ မၼ်းတေပဵၼ်ဢၼ်ဢွၵ်ႇၼႂ်းပီ 2016 ၼႆႉ ၾၢႆႇမၼ်းတေဢၢပ်ႈယႂ်ႇၶႃႈၼႃႇ။ ယဝ်ႉၵေႃႈ တီႈၵဵပ်းၶေႃႈမုၼ်းၼႂ်းၶိူင်ႈႁဝ်းၶႃႈၼႆႉ မၼ်းတေဢေႇၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈလူတ်ႇၾၢႆႇမႂ်ႇ ဢၼ်ၼၼ်ႉ ၾၢႆႇမၼ်းယႂ်ႇယႂ်ႇၼႆၵေႃႈ မၼ်းတေမႃးၵိၼ် တီႈယူႇတီႈၵဵပ်း သင်သိင်ႇၶွင်ႁဝ်းၼႆၶႃႈ ၼႂ်းၶိူင်ႈၼႆႉ ႁဵတ်းႁႂ်ႈဢေႇလူင်းၼႆၶႃႈ။ ႁဝ်းၶႃႈတေသႂ်ႇ ၶႅပ်းႁၢင်ႈ သႂ်ႇဝီႇတီႇဢူဝ်ႇ ဢမ်ႇလႆႈၼမ်ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈလူတ်ႇမႃးၼႆၶႃႈၼေႃႈ။ သင်ၸိူဝ်ႉဝႃႈလူတ်ႇမႃးလႆႈယဝ်ႉၼႆၵေႃႈ ဢၼ်ၼႆႉၶႃႈ ဢမ်ႇလူဝ်ႇႁဵတ်းသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းလူတ်ႇမႃးၼႆၶႃႈ။ ၶႃႈႁဝ်းၶႃႈတေလႆႈတွင်းတီႈဝႆႉၶႃႈၼႃႇ ဝႃႈလူတ်ႇမႃးဝႆႉတီႈလႂ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းမႃးဝႆႉတီႈၼႆႈၼႆၶႃႈ။ ဢၼ်ၼႆႉၵေႃႈတေပဵၼ် ဝႆႉယူႇတီႈပဵၼ်ၾၢႆႇ ၸိပ်ႉၾၢႆႇ ဢၼ်ၼႆႉၶႃႈၼႃႇ။ ဢမ်ႇလူဝ်ႇတႅၵ်ႇၾၢႆႇၼႆၶႃႈၼေႃႈ။ ဢဝ်ၾၢႆႇတင်းမူတ်းၼႆႉၶႃႈၼေႃႈ။ ဢမ်ႇလူဝ်ႇႁဵတ်းသင်ၼႆၶႃႈ။ ဢဝ်ၵဵပ်းသႂ်ႇၼႂ်း မႅမ်ႇမူဝ်ႇရီႇၵၢတ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ၶႃႈႁဝ်းၵေႃႈလႆႈသႂ်ႇၼႂ်း မႅမ်ႇမူဝ်ႇရီႇၵၢတ်ႉၼႆၶႃႈ။ မႅမ်ႇမူဝ်ႇရီႇၵၢတ်ႉ ၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ ပေႃးဝႃႈတီႈတႄႉ ႁဝ်းၶႃႈၵေႃႈ ၾေႃးမႅတ်ႉၼႆၶႃႈၼေႃႈ။ ၾေႃးမႅတ်ႉ ယႃႇႁႂ်ႈမၼ်းမီးဢီႈသင်ၼႆၶႃႈ။ ယဝ်ႉၵေႃႈ ဢဝ်သႂ်ႇၼႂ်းၼႆႉ ဢၼ်လဵဝ်ၼႆၶႃႈ မဵဝ်းလဵဝ်ၼႆၶႃႈၼေႃႈ။ ယဝ်ႉၵေႃႈ ဢဝ်မႃးသႂ်ႇၼႂ်းၾူၼ်းၸိူင်ႉၼႆၼႆၶႃႈ။ ဢဝ်သႂ်ႇၼႂ်းၾူၼ်း ယဝ်ႉၵေႃႈ ပိၵ်ႉၶိူင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးတဵၵ်းတီႈ ပႃႇဝႃႇၼႆႉၶႃႈၼႃႇ။ ယဝ်ႉၵေႃႈ ဢၼ်ၶိုၼ်ႈသဵင်ၼႆႉၶႃႈၼႃႇ ဝေႃးလုမ်းဢပ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းၽွမ်ႉၵၼ်ၼႆႉၶႃႈ။ ပိုပ်ႉ တဵၵ်းၽွမ်ႉၵၼ်ဝႆႉ ႁဵင်ဢိတ်းၼိုင်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ မၼ်းသၼ်ႇၶိုၼ်ႈမႃး တိုတ်ႉၼႆ ႁဝ်းၶႃႈၵေႃႈ ပွႆႇပၼ်ပႃႇဝႃႇၼႆႉၶႃႈၼႃႇ။ ယဝ်ႉၵေႃႈ တဵၵ်း 10 တဵၵ်း ဝေႃးလုမ်းဢပ်ႉၼႆႉဝႆႉၵွၼ်ႇၵေႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ မၼ်းၵေႃႈတေၶိုၼ်ႈမႃးၼႃႈ recovery mode ၼႆၶႃႈၼေႃႈ system recovery ၼႆၶႃႈၼႃႇ။ ဢၼ်ၼႆႉၶႃႈၼေႃႈ တၢင်းၼိူဝ်ၼႆႉၶႃႈ။ ဢၼ်ၼႆႉၵေႃႈ တေၶဝ်ႈမႃးၼႂ်းၼႆႉၼႆ ႁဝ်းၶႃႈတေလႆႈလိူၵ်ႈဢၼ်လႂ်ၼႆ ႁဝ်းၶႃႈလိူၵ်ႈထႅဝ် 1 2 3 4 ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈတေလႆႈလိူၵ်ႈထႅဝ် 4 ၼႆၶႃႈ။ Apply update from external SD card ၼႆၶႃႈ။ ဢၼ်ၼႆႉပဵၼ် SD card တၢင်းၼွၵ်ႈၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢဝ်ၵူးသႂ်ႇၼႂ်းၶိူင်ႈ တီႈဢၼ်ပဵၼ် SD card တီႈဢၼ်မီးယူႇၼႂ်းၶိူင်ႈၼၼ်ႉၼႆ တေလႆႈလိူၵ်ႈထႅဝ်ထီႉ 3 ၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းသဵပ်ႇၼႂ်း SD card ၶၢင်ႈတၢင်းၼွၵ်ႈၼႆၶႃႈ။ ယဝ်ႉၵေႃႈ ဢဝ်သဵပ်ႇသႂ်ႇၼၼ်ႉ တေပဵၼ်ထႅဝ်ထီႉ 4 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းလူင်းသဵင်ၼႆၶႃႈ။ ၶိုၼ်ႈသဵင်လူင်းသဵင်ၼႆႉ တေပဵၼ်ဢၼ်ဢဝ်ၶိုၼ်ႈဢဝ်လူင်းမၼ်းၼႆၶႃႈၼႃႇ။ ဢၼ်ၼႆႉၵေႃႈ ဢဝ်လူင်းမႃးၼႆၶႃႈ ထႅဝ်ထီႉ 4 ၼႆၶႃႈၼေႃႈ external ၼႆၶႃႈ။ ဢၼ်ၼႆႉၵေႃႈ ယဝ်ႉၵေႃႈ ႁဝ်းၶႃႈၵေႃႈ လိူၵ်ႈဢပ်ႉတဵတ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈပႃႇဝႃႇၼႆႉ တူၵ်းလူင်းၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေၵႂႃႇႁၼ် ၾၢႆႇတီႈဢၼ်ႁဝ်းၶႃႈ ၵူးသႂ်ႇမႃး ၵွပ်ႉပီႇသႂ်ႇမႃး ၼႂ်းမႅမ်ႇၼၼ်ႉၼႆၶႃႈ ၼႂ်းမႅမ်ႇမူဝ်ႇရီႇၵၢတ်ႉၼၼ်ႉၼႆၶႃႈ။ ႁဝ်းၶႃႈၵေႃႈ တဵၵ်းလူင်းသဵင်ၼႆၶႃႈၼႃႇ။ လူင်းပုပ်ႉ လိူၵ်ႈဢၼ်ပဵၼ်ၾၢႆႇ zip ၼႆၶႃႈၼေႃႈ။ တဵၵ်းလူင်းမႃး လိူၵ်ႈတီႈပဵၼ် full zip ၼႆၶႃႈၼႃႇ full.zip ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းပႃႇဝႃႇၼႆႉ ၼႆၶႃႈၼေႃႈ။ တဵၵ်းၸိူင်ႉၼႆၼႆၶႃႈ။ ယဝ်ႉၵေႃႈ ၶိူင်ႈမၼ်းတေတႄႇႁဵတ်းၵၢၼ်ၼႆၶႃႈၼေႃႈ။ ယဝ်ႉၵေႃႈ ၶိူင်ႈမၼ်းတေတႄႇႁဵတ်းၵၢၼ်ၵႂႃႇလွႆးလွႆးယဝ်ႉၼႆၶႃႈၼေႃႈ။ ၼႂ်းမိူဝ်ႈတိုၵ်ႉႁဵတ်းၸိူင်ႉၼႆယူႇၼႆႉ တေဢမ်ႇလႆႈႁဵတ်းသင်ၶႃႈၼႃႇ။ ယႃႇပေၵႂႃႇ ၶႂ်ႈတဵၵ်းၼူၼ်ႉတဵၵ်းသၢႆႉတဵၵ်းၶႂႃ ဢမ်ႇလူဝ်ႇႁဵတ်းသင်ၼႆၶႃႈၼေႃႈ။ ပႂ်ႉမဵဝ်းလဵဝ်ၼႆၶႃႈ။ ယဝ်ႉၵေႃႈ ယႃႇလိုမ်း သွင်ႇပႅတ်ႉထရီႇမၼ်းဝႆႉ ႁႂ်ႈမၼ်းတဵမ်တဵမ်ၼႆၶႃႈ။ သင်ၸိူဝ်ႉဝႃႈ မိူဝ်ႈပီႈၼွင်ႉၶဝ်တိုၵ်ႉႁဵတ်းယူႇၸိူင်ႉၼႆၼႆၶႃႈၼေႃႈ၊ သင်ၸိူဝ်ႉၾႆးမၼ်းမူတ်းၵႂႃႇၼႆ တေမီးပၼ်ႁႃၼႆၶႃႈ၊ လွင်ႈယၢပ်ႇၽိုတ်ႇၼႆၶႃႈ၊ မၼ်းတေႁဵတ်းႁႂ်ႈၶိူင်ႈမၼ်းလႅဝ်လႆႈၵေႃႈဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ၾၢင်ႉၵၼ်ၼႆၶႃႈ၊ တေလႆႈမီး သွင်ႇပႅတ်ႉထရီႇဝႆႉ မွၵ်ႈ 60-70% ၼၼ်ႉၵေႃႈ တဵမ် 100 ၵေႃႈလီၼႆၶႃႈ။ ဢၼ်ၼႆႉၵေႃႈ ၾၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉမဵဝ်းလဵဝ်ၼႆၶႃႈၼေႃႈ။ တေႃႇမၼ်းပေႃးသုတ်းတဵမ်တီႈၼႆႈၶႃႈၼႃႇ။ ၶႃႈဝႃႈ လူဝ်ႇၸၢမ်းတူၺ်းၵၼ်ၼႆၶႃႈၼေႃႈ။ မၢင်မဵဝ်း ဢမ်ႇၸႂ်ႈလုၼ်ႈၼႆႉ ဢမ်ႇၸႂ်ႈမူဝ်ႇတႄႇဢၼ်ၼႆႉၼႆၵေႃႈ လၢႆးႁဵတ်းမၼ်းမိူၼ်ၵၼ်ၼႆၶႃႈၼေႃႈ။ ယူႇတီႈၾၢႆႇတီႈဢၼ်ႁဝ်းၶႃႈလူတ်ႇမႃး မၢင်တူဝ်ၵေႃႈ တေလႆႈၸႂ်ႉပရူဝ်ႇၵရႅမ်ႇ ၸႂ်ႉၶွမ်းၼႆၶႃႈ။ ဢၼ်ၼႆႉ ဢမ်ႇလႆႈၸႂ်ႉၼႆၶႃႈၼေႃႈ၊ ၸႂ်ႉမႅမ်ႇမူဝ်ႇရီႇၵၢတ်ႉ ဢၼ်လဵဝ်ၵူၺ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉထႅင်ႈဢိတ်းၼိုင်ႈၼႆၶႃႈ။ တေတဵမ်ယဝ်ႉၼႆၶႃႈၼေႃႈ။ ပႂ်ႉထႅင်ႈၵမ်းၶႃႈ။ ၶိူင်ႈမၼ်းတိုၵ်ႉႁဵတ်းၵၢၼ်။ ဢေႃႈၶႃႈ သင်ၸိူဝ်ႉဝႃႈ မၼ်းတဵမ်ယဝ်ႉၼႆ မၼ်းတေၶိုၼ်ႈမႃးပဵၼ်ၼႃႈၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ဢမ်ႇလူဝ်ႇႁဵတ်းသင်ၼႆၶႃႈၼေႃႈ။ မၼ်းၵေႃႈတေပဵၼ်ထႅဝ်ၼိူဝ်ၼႆၶႃႈၼႃႇ။ ဢၼ်ၼႆႉၶႃႈ reboot system now ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းပၼ်ပႃႇဝႃႇတီႈၼႆႈ တူၵ်းလူင်းၼႆၶႃႈ reboot ၶိူင်ႈၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းပႃႇဝႃႇ မၼ်းၵေႃႈတေပုတ်ႉၶိူင်ႈၶိုၼ်ႈမႃးၼႆၶႃႈ။ ဢေႃႈၶႃႈ ပႂ်ႉႁႂ်ႈမၼ်းပုတ်ႉၶိူင်ႈၶိုၼ်ႈမႃးၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ၶႅမ်ႉလႅပ်ႈလီငၢမ်းၼႆၶႃႈ။ ႁဝ်းၶႃႈမႃးလဵၼ်ႈတူၺ်းၼႆၶႃႈ။ လွင်ႈဢၼ်ၶမ်ၵိုတ်းၸိူဝ်းၼၼ်ႉၵေႃႈ တေဢမ်ႇမီး ယဝ်ႉၵေႃႈ ဢၼ်ၸိူင်ႉႁိုဝ်ၶႃႈ ၵူႇၵိူဝ်ႇ ဢမ်ႇႁဵတ်းၵၢၼ်ၸိူဝ်းၼၼ်ႉၵေႃႈ တေဢမ်ႇမီးၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဢၼ်ယဝ်ႉတူဝ်ႈၼႆၶႃႈ။ ႁဵတ်းၸိူင်ႉၼႆၼႆႉ မၼ်းၵေႃႈတေလီၶိုၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၾၢၵ်ႇထိုင်ပီႈၼွင်ႉၶဝ် ၸိူဝ်းဢၼ်ဢမ်ႇပႆႇမေႃၼႆၶႃႈ။ တေလႆႈပဵၼ်တူဝ်ထူပ်းတၢင်းႁၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ၸႂ်ႉလုၼ်ႈၼႆႉၼႆၵေႃႈ ၸၢမ်းတူၺ်းလႆႈၼႆၶႃႈ။ တေဢမ်ႇလႆႈၵႂႃႇၸူးတီႈလၢၼ်ႉၼႆၶႃႈၼေႃႈ၊ တီႈသႅင်ႇႁႂ်ႈၵဵင်ႈငိုၼ်းၵဵင်ႈတွင်းၵၼ်ၼႆၶႃႈ။ သင်ၸိူဝ်ႉဝႃႈ မေႃႁဵတ်းၵူၺ်းၼႆၵေႃႈ ၸၢမ်းတူၺ်းၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းၵူတ်းတိတ်းတၢမ်း သပ်ႉသၶရၢႆႉ တီႈလႅင်လႅင် တႂ်ႈဝီႇတီႇဢူဝ်ႇၶွင်ၶႃႈႁဝ်းၼႆၶႃႈၼေႃႈ။ ယွၼ်းၾၢၵ်ႇထိုင်ၼႆၶႃႈ။ သင်ၸိူဝ်ႉဝႃႈ မီးၽွၼ်းလီတွၼ်ႈတႃႇပီႈၼွင်ႉၶဝ်ၼႆၵေႃႈ ၵူတ်းလၢႆႉ ၵူတ်းသျႄးၼႆၵေႃႈ ဢမ်ႇဝႃႈၵၼ်ၼႆၶႃႈၼေႃႈ။ မႂ်ႇသုင်ၶႃႈ။